မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 10 ဢွၵ်ႇထူဝ်ႇပႃႇ ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းဢႃႈၼႃႇ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၼႂ်ၸဝ်ႉၼႆႉၶႃႈ ဢၢၼ်ႇၶၢဝ်ႇ ၶၢဝ်းယၢမ်းၶႃႈ တဵမ်ပႅတ်ႈ ႁႂ်ႈလိုမ်းတူၺ်း ဢမ်ႇတၼ်းလႆႈလၢတ်ႈၶၼ်ၶမ်း ၶၼ်ငိုၼ်းၵႂႃႇၶႃႈၼေႃႈ။ ယွၼ်ႉၼၼ်လႄႈ ႁူဝ်ၶမ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းဢွၼ်တၢင်းၶႃႈၼေႃႈ။ ၶၼ်ၶမ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၼႂ်းဝၼ်းမိူဝ်ႈၼႆႉ မီးၵႂႃႇ 1 ၵျၢပ်ႈ 8,280,000 ၼႆၶႃႈၼႃႇ။ ၼႆႉတေႃႈ တေပဵၼ်ၶၼ်ၶမ်း ဢၼ်မီးၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ ၶၼ်ငိုၼ်းၶႃႈၼေႃႈ 1 ဝၢတ်ႇထႆး တေလႆႈယူႇမွၵ်ႈ 118 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ တေလႆႈယူႇမွၵ်ႈ 4,055 ႁႃႈၶၼ်ႁႃႈၼၼ်ႉၶႃႈၼႃႇ၊ 4,505 ပျႃး။ ငိုၼ်းၶႄႇ 1 ယွၼ်ႇ တေလႆႈယူႇမွၵ်ႈ 507 ၶၼ်ၶႃႈ။ ၼႆႉတႄႉၵေႃႈ ပဵၼ်ၶၼ်မူႇၸေႊၶႃႈၼႃႇ။ ဢိင်ၼိူဝ် ငဝ်းလၢႆး ဢိင်ၼိူဝ်ဝဵင်းဢၼ်ႁဝ်းယူႇသဝ်းဢေႃႈၵေႃႈ တေလႅၵ်ႈလၢႆႈ တေပႅၵ်ႇပိူင်ႈၵၼ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶၼ်ငိုၼ်းလႄႈၶၼ်ၶမ်းၶႃႈ။ ယဝ်ႉၵေႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ ၶၢဝ်ႇမႄႈၶွင် တႅမ်ႈမႃးမိူဝ်ႈၵႆႈၼႆႉဝႃႈ ၼႂ်းဝၼ်းထီႉ 10 ၽွင်းႁူဝ်ၶမ်ႈၼၼ်ႉ ၽၢႆႇၸဝ်ႈၼႃႈတီႈ ၵူတ်ႇထတ်းမိူင်း ၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၶႃႈၼေႃႈ၊ ပလိၵ်ႈႁၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း ตม. ၶဝ်ၼၼ်ႉၶႃႈၼႃႇ၊ ဢိမ်ႇမီႇၵရေးသျိၼ်းၶဝ် ၺွပ်းလႆႈ ၵူၼ်းၼွၵ်ႈမိူင်း ၵူၼ်းမိူင်းဢႃႇၾရိၵႃး 13 ၵေႃႉ ဝႃႈၼႆၶႃႈ။ ၶဝ်ၸိူဝ်းၼႆႉ မိူဝ်ႈမႃးဢႅဝ်ႇမိူင်းထႆးတႄႉၵေႃႈ ဢဝ်ဝီႇသႃႇဢၼ်ထွင်ႈထဵဝ်ႈဝႆႉမႃးလႄႇၵူၺ်း ဝႃႈၼႆၶႃႈ၊ ပဵၼ်ၾရီးဝီႇသႃႇႁႂ်ႈမႃးၼႆၶႃႈ။ ၵူၺ်းၵႃႈဝႃႈ သမ်ႉတေဢၢၼ်းၶၢမ်ႈမိူင်း ဢၢၼ်းၶၢမ်ႈၵႂႃႇတၢင်းၾင်ႇမိူင်းႁူမ်ႈတုမ်မျၢၼ်ႇမႃႇ။ ၽၢႆႇၸဝ်ႈၼႃႈတီႈထႆးၶဝ်ၵေႃႈ ထၢင်ႇထိူမ်ဝႃႈ ယူႇၸၢင်ႈၵပ်းၵၢႆႇလူၺ်ႈၵၢၼ်ၸႃႇၽႅၼ်ႇၼႆၸိုင် တီႉၺွပ်းၸိူဝ်းၶဝ်ဝႆႉ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၸႅတ်ႈထၢမ်ၶဝ်တူၺ်းၸိူဝ်းၼႆႉၵေႃႈ မၼ်းမိူၼ်ၼင်ႇဝႃႈ ၺႃးၸုမ်းၵႃႉၵူၼ်းႁေၵေႃႈ မိူၼ်ၸိူင်ႉၼင်ႇ ထုၵ်ႇၸုင်ၸၼ်ၶဝ် တေၵႂႃႇသူင်ႇၽၢႆႇမိူင်းမၢၼ်ႈ ဝႃႈၼႆၶႃႈ။ ၺွပ်းၶဝ်လႆႈတီႈဝဵင်းၼရႃႇထိဝၢတ်ႈ ဝႃႈၼႆၶႃႈၼႃႇ။ ၶဝ်ၸိူဝ်းၼႆႉၵေႃႈ ပဵၼ်မိူင်းဢႃႇၾရိၵႃးၼႆသေတႃႉၵေႃႈ ၸိုင်ႈမိူင်းၶဝ် ဢၼ်ၶဝ်လုၵ်ႉမႃးၼႆႉ ဢမ်ႇမိူၼ်ၵၼ်ဝႃႈၼႃႇ။ တီႈမိူင်းၶႅၼ်ႇယႃႇၶႃႈ ႁႃႈၵေႃႉၶႃႈၼႃႇ၊ မိူင်းယူႇၵၼ်ႇတႃႇ သွင်ၵေႃႉ၊ မိူင်းၼၢႆႇၵျီးရီးယႃး သွင်ၵေႃႉၼႆၶႃႈၼေႃႈ။ လုၵ်ႉတၢင်းလႅၼ်လိၼ် တိတ်းၸပ်းၵၼ်တင်းမိူင်းမလေးသျႃးၵေႃႈ ၶၢမ်ႈၶဝ်ႈမႃးၽၢႆႇထႆး တီႈၼရႃႇထိဝၢတ်ႈ ဝႃႈၼႆၶႃႈ။ ယဝ်ႉၵေႃႈ လိၵ်ႈၶၢမ်ႈ ဢၼ်လုၵ်ႉတၢင်းမလေးသျႃး ၶၢမ်ႈၶဝ်ႈမႃးၼႆႉၵေႃႈ ပဵၼ် လႆႈဝႃႈပဵၼ်လိၵ်ႈပွမ်ၼႆၶႃႈၼႃႇ။ ဢၼ်ၶဝ်ႁဵတ်းၶဝ်ႈမႃးၼႆႉ ပဵၼ်ဢၼ်ပွမ်၊ ယွၼ်ႉၼၼ်လႄႈ ၸဝ်ႈၼႃႈတီႈၽၢႆႇထႆးၶဝ်ၵေႃႈ လႆႈၺွပ်းတူဝ်ၶဝ်ႁေ ယၢမ်းလဵဝ် ၸႅတ်ႈထၢမ်ဝႆႉယူႇၼႆၶႃႈၼေႃႈ။ မိူဝ်ႈၵၢင်ဝၼ်းၼၼ်ႉၵေႃႈ ၶႃႈလႆႈလူၵႂႃႇလွင်ႈဢႃႇသီႇယၼ်ႇၶႃႈၼေႃႈ ၼႂ်းသိုဝ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆး ၵဵဝ်ႇၵပ်းလူၺ်ႈ မိူင်းႁူမ်ႈတုမ်မျၢၼ်ႇမႃႇ တေၸတ်းႁဵတ်းပၢင်လိူၵ်ႈတင်ႈၼႆႉသေ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၽိတ်ႈမွၵ်ႇဝႆႉ ၵူႈမိူင်းမိူင်း ၽူႈၶဝ်ႈၸုမ်း ဢၼ်ပဵၼ်မိူင်းဢႃႇသီႇယၼ်ႇ ႁႂ်ႈသူင်ႇတူဝ်တႅၼ်းႁေၵေႃႈ မႃးပႂ်ႉတူၺ်းလႄႈ လဵပ်ႈႁဵၼ်းတူၺ်း ၼႆၼၼ်ႉၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉႁေ ၸုမ်းဢၼ်ၵပ်းၵၢႆႇလူၺ်ႈမိူင်း ဢႃႇသီႇယၼ်ႇၸိူဝ်းၼႆႉ ၵူႈမိူင်းမိူင်း ၵူႈၸုမ်းၸုမ်း ဢၼ်မီးယူႇတီႈမိူင်းၵဵင်းမႆႇၼႆႉၵေႃႈ လႆႈႁူမ်ႈၵၼ်ႁေ ၸတ်းႁဵတ်းပၢင်ၵုမ်ၵႂႃႇတီႈဝဵင်းၵဵင်းမႆႇၼႆၶႃႈၼေႃႈ။ တႃႇတေသၢၼ်ၶတ်းႁေ တေယွၼ်းသင်ၵႂႃႇလၢႆလၢႆ ဢၼ်ဝႃႈၼၼ်ႉၶႃႈၼႃႇ။ လၢႆပႃႈလၢႆၽၢႆႇလၢႆၸုမ်းၼႆၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ ႁူဝ်ယွႆႈမၼ်းယၢဝ်းၼႃႇၶႃႈၼႃႇ။ ၶႃႈတေယွၼ်းၵႂႃႇပိၼ်ႇၽႃႇသႃႇႁေၵေႃႈ ၸင်ႇၵွႆႈမႃးလူပၼ်ဢဝ်ၶႃႈၼေႃႈ။ မၼ်းမီးပဵၼ်လၢႆမၢင်ၶႃႈၼႃႇ၊ မၼ်းတေဢဝ်ၶၢဝ်းယၢမ်းၶႃႈပႅတ်ႈ၊ ၶႃႈတေႁုပ်ႈႁေလၢတ်ႈဝႆႉဢိတ်းၼိုင်ႈၵူၺ်းၵွၼ်ႇ။ ယဝ်ႉၵေႃႈ ၽၢႆႇ SSPP ပႃႇတီႇမႂ်ႇသုင်ၸိုင်ႈတႆး Info Page ၶဝ် ဢွၵ်ႇၶၢဝ်ႇမႃးယဝ်ႉၶႃႈ။ မိူဝ်ႈဝႃးၼႆႉ ဢၼ်ႁဝ်းၶႃႈဢွၼ်ၵၼ်လႆႈငိၼ်းၶၢဝ်ႇလွႆတႅမ်ႈမႃး မၢၵ်ႇတူၵ်းသႂ်ႇတီႈဝၢၼ်ႈတေႃႉသၢင်ႇၼၼ်ႉ တိူဝ်ႉၺႃးႁိမ်းပၢင်သဝ်းတပ်ႉ SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၽၢႆႇ SSPP ပႃႇတီႇမႂ်ႇသုင်ၸိုင်ႈတႆးၶဝ် တႅမ်ႈၶၢဝ်ႇတၢင်ႇမႃးၶႃႈၼႃႇ ဝႃႈပဵၼ်ၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ လွင်ႈတၢင်းမၼ်း ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ။ ၼႂ်းဝၼ်းဢွၵ်ႇထူဝ်ႇပႃႇ ဝၼ်းထီႉ 11 မိူဝ်ႈဝႃးၼႆႉ ယၢမ်းဝၢႆးဝၼ်း 1 မူင်းပၢႆ 27 မိၼိတ်ႉၼႆႉၶႃႈ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ် ၸႅတ်ႉၾၢႆႇတႃႇ မႃးပွႆႇၵႂႃႇ မၢၵ်ႇ 250 ၼိုင်ႈလုၵ်ႈ တီႈႁိမ်းပၢင်သဝ်း SSPP/SSA ပၵ်းသဝ်းဝႆႉ တီႈႁိမ်းၵွင်းလွႆယဵၼ် ဝႃႈၼႆၶႃႈ။ ၵူၺ်းၵႃႈ မၢၵ်ႇၼႆႉ မႃးတူၵ်းၵႂႃႇတီႈ တၢင်းၵႆ တင်းတပ်ႉပၢင်သဝ်း SSPP ပၵ်းသဝ်းဝႆႉၼႆႉ ယၢၼ်ၵႆၵၼ် တၢင်းၵႆမီးၵႂႃႇ 90 မီႇတႃႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢမ်ႇမီးလွင်ႈတုမ်ႉတိူဝ်ႉသင် ၵူၺ်းမီးၸၢၵ်ႈမၢၵ်ႇ ယွၼ်းၼွမ်းၶႃႈၼႃႇ မိူဝ်ႈၼႆႉ လိၼ်ႉ ၸၢၵ်ႇမၢၵ်ႇၽူင်ႉမႃးတိူဝ်ႉသႂ်ႇ ဢၼ်ပဵၼ်ၽႃမၼ်း ႁူဝ်မၼ်း တပ်ႉပၢင်သဝ်းၼႆ ဝႃႈၼႆၶႃႈ။ ယဝ်ႉၵေႃႈ ၼႂ်းၶၢဝ်းယၢမ်း 1 မူင်းပၢႆ 30 မိၼိတ်ႉ ၼႂ်းဝၼ်းမိူဝ်ႈဝႃးၼႆႉမိူၼ်ၵၼ် ၶွမ်ႇမသျိၼ်ႇသိုၵ်းမၢၼ်ႈ သိုပ်ႇဢဝ်မၢၵ်ႇၵႂႃႇပွႆႇသႂ်ႇတီႈ ၵျွင်းမုၼ်ၸဝ်ႈၼႆၶႃႈၼေႃႈ တီႈဝၢၼ်ႈတေႃႉသၢင်ႇၼႆၶႃႈ။ မၢၵ်ႇ 250 ပွင်ႇ ၼိုင်ႈလုၵ်ႈမိူၼ်ၵၼ်ၼႆၶႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉတႄႉၵေႃႈ ၵႂႃႇၺႃးသႂ်ႇဢွင်ႈတီႈလီလီလႄႈ ႁဵတ်းႁႂ်ႈ ၸေႃႇလွပ်ႈၼိုင်ႈလင် ၵျွင်းသုင်းသွမ်း ၵျွင်းသွမ်းၼိုင်ႈလင်ၼႆၶႃႈ ၼႂ်းၵျွင်းတေႃႉသၢင်ႇ လႆႈလူႉလႅဝ်ၵႂႃႇ။ ယဝ်ႉၵေႃႈ ႁိူၼ်းယေးပီႈၼွင်ႉၵူၼ်းမိူင်းၼိုင်ႈလင် ဢၼ်မီးၸပ်းႁိမ်းၵျွင်းၼၼ်ႉ လူႉလႅဝ်ၵႂႃႇ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈၵၢၼ်မၢတ်ႇၸဵပ်း ၸိူင်ႉၼႆတႄႉၵေႃႈ ဢမ်ႇလႆႈငိၼ်းသင်ၶႃႈၼႃႇ။ တေမီးႁူင်းၵေႃႇၵၢႆႇလူႉလႅဝ်ၵူၺ်း ဝႃႈၼႆၶႃႈၼေႃႈ။ ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၶႃႈၼႃႇ ဢမ်ႇလႆႈငိၼ်းၶၢဝ်ႇဢၼ်ပီႈၼွင်ႉၶဝ်လႆႈၸဵပ်းလႆႈမၢတ်ႇထႅင်ႈၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၼႂ်းၵႄႈၼႆႉ ဢမ်ႇဝႃႈမိူင်းၵုတ်ႈ မိူင်းမိတ်ႈ မိူင်းလူင် မိူင်းငေႃႉ သီႇပေႃႉ ၼမ်ႉတူႈ ၼမ်ႉသၼ်ႇ ၸႃႉၸိူဝ်းၼႆႉ ဝၼ်းယဝ်ႉဝၼ်း ၺႃးပွႆႇမၢၵ်ႇၵႂႃႇ ၵူႈဝၼ်း ၵူႈဝၼ်း ဝႃႈၼႆၶႃႈၼႃႇ။ ၶၢဝ်ႇတႄႉၵေႃႈ တႅမ်ႈဝႆႉၼင်ႇၼႆ။ ယဝ်ႉၵေႃႈ ၶႃႈယွၼ်းယိပ်းဢဝ်ၶၢဝ်ႇ SSPP Info Page တႅမ်ႈဝႆႉမိူၼ်ၵၼ်ၶႃႈ ပဵၼ်ၽႃႇသႃႇလိၵ်ႈမၢၼ်ႈၶႃႈၼႃႇ။ ယွၼ်ႉၼၼ်လႄႈ တေဢဝ်ၶၢဝ်းယၢမ်းဢိတ်းၼိုင်ႈ။ တီႈဝဵင်းလႃႈသဵဝ်ႈၼႆၶႃႈ ပီႈၼွင်ႉပၢႆႈၽေးသိုၵ်း ဢၼ်ၸႃႉပႆႇပွၵ်ႈႁိူၼ်းယေးလႆႈ မိူၼ်ၸိူင်ႉၼင်ႇ ပီႈၼွင်ႉၵျွၵ်ႉမႄး လႄႈ ပီႈၼွင်ႉၼမ်ႉတူႈၶဝ် ႁူဝ်ၼပ်ႉၵူၼ်းမီးမွၵ်ႈ 3000 ၵေႃႉ လႆႈပၢႆႈၽေးဝႆႉတီႈဝဵင်းလႃႈသဵဝ်ႈ လူဝ်ႇတၢင်းၸွႆႈထႅမ်ၶိုၵ်ႉၶၵ်ႉ ဝႃႈၼႆၶႃႈ။ ၼႂ်းဝဵင်းလႃႈသဵဝ်ႈၼႆႉ မိူဝ်ႈၽွင်းဝဵင်းၵျွၵ်ႉမႄးပဵၼ်ပၢင်တိုၵ်းၼၼ်ႉၵေႃႈ ပီႈၼွင်ႉဝဵင်းၵျွၵ်ႉမႄးၶဝ် မွၵ်ႈ 1000 ပၢႆၼႆၶႃႈ မႃးပၢႆႈၽေးသေ ယူႇသဝ်းဝႆႉ ဝႃႈၼႆၶႃႈၼႃႇ။ ယၢမ်းတေႃႈလဵဝ် ႁူမ်ႈဝႃႈ ဝဵင်းၵျွၵ်ႉမႄး ၵတ်းယဵၼ်ယဝ်ႉသေၼႆတႃႉၵေႃႈ ၼႂ်းၵႄႈမၼ်း တႃႇဢၼ်တေလုၵ်ႉလႃႈသဵဝ်ႈမႃး ၵျွၵ်ႉမႄးၼႆႉ ဝဵင်းသီႇပေႃႉ သမ်ႉပဵၼ်ပၢင်တိုၵ်းဝႆႉ သဵၼ်ႈတႃႈသၢႆတၢင်းၼႂ်းၵႄႈၼၼ်ႉၵေႃႈ ဢိုတ်းဝႆႉလႄႈ ပႆႇၸၢင်ႈပွၵ်ႈႁိူၼ်းယေး မီးယူႇ 1000 ပၢႆၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ပီႈၼွင်ႉဝဵင်းၼမ်ႉတူႈၶဝ် ၸႃႉဢၼ် လုၵ်ႉၼမ်ႉတူႈပၢႆႈမႃး ပႆႇႁိုင်သင်ၶႃႈၼႃႇ ယွၼ်ႉပိူဝ်ႈၼမ်ႉတူႈၺႃးပွႆႇမၢၵ်ႇၼႆၵေႃႈ ၶႃႈလႆႈလူပၼ်ပီႈၼွင်ႉၶဝ်ၵႂႃႇ ႁူမ်ႈၵၼ်မီးၵႂႃႇ 3000 ပၢႆၼႆၶႃႈ။ ၼႆႉၵေႃႈ လူဝ်ႇတၢင်းၸွႆႈထႅမ်ၼႆၶႃႈၼေႃႈ။ မီးယူႇၵူႈပွၵ်ႉၵူႈယွမ်ႇၵူႈတီႈၼႆၶႃႈ။ မၢင်ၸိူဝ်းဢမ်ႇပႃးၼႂ်းသဵၼ်ႈမၢႆၵေႃႈမီးၼႆၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ၵမ်ႈၽွင်ႈၵေႃႈ ၵႂႃႇယွၼ်းပိုင်ႈဢိင်ယူႇသဝ်းၸွမ်း ႁိူၼ်းတႆးၵေႃႉ ႁိူၼ်းပီႈႁိူၼ်းၼွင်ႉ ၸိူဝ်းၼႆႉ ယင်းမီးၼႂ်းသဵၼ်ႈမၢႆမၼ်းၵွၼ်ႇၼၼ်ႉၼႃႇ။ ဢၼ်ၼႆႉ ဢၼ်ပႃးၼႂ်းသဵၼ်ႈမၢႆၵူၺ်းၼႆၶႃႈ မီး 3000 ပၢႆၼႆႉ ၼႆႉၵေႃႈ ယွၼ်းတၢင်းၸွႆႈထႅမ်ပီႈၼွင်ႉၶဝ် သင်ၸိူဝ်ႉဝႃႈ ၶႂ်ႈလူႇၶႂ်ႈၸွႆႈမိူဝ်းၼႆၵေႃႈ ၵပ်းသိုပ်ႇတွင်ႈထၢမ်မိူဝ်းလႄႈ ၸုမ်းတႆးၼုမ်ႇဝဵင်းလႃႈသဵဝ်ႈလႄႈ ၵေႃလိၵ်ႈလၢႆးလႄႈ ၽိင်ႈငႄႈတႆးဝဵင်းလႃႈသဵဝ်ႈၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈ။ ယဝ်ႉၵေႃႈ ၼႂ်းဝဵင်းလိူဝ်ႇမိူဝ်ႈၼႆႉၶႃႈ မီးၶၢဝ်ႇတႆးတီႈဝၢၼ်ႈလၢႆးၶႃႈ လူၵႂႃႇမိူဝ်ႈၵႆႈၶႃႈၼႃႇ။ တီႈဝဵင်းလိူဝ်ႇ ၼႂ်းဝဵင်း ယွၼ်းၼွမ်းၶႃႈၼႃႇ လိုမ်းပႅတ်ႈၸိုဝ်ႈဝဵင်းဢႃႈ ၵမ်းၼႆႉ။ ဢဝ်မႄႈတႃသၢၼ်ၼႆၶႃႈ မူတ်းၼႃႇ။ မိူဝ်ႈၵႆႈၼႆႉ မီးၵူၼ်း မီးလင်ႁိူၼ်းလင်ၼိုင်ႈၶႃႈ ၶဝ်ၵဵပ်းသိုဝ်ႉလဵၵ်းပိတ်းလဵၵ်းပွတ်းႁေၵေႃႈ တႅၵ်ႇၵႂႃႇ မၢၵ်ႇတႅၵ်ႇပႃးမႃးၼႂ်းၼၼ်ႉၶႃႈၼႃႇ။ ဝၢႆးႁေဢဝ်လဵၵ်းပိတ်းလဵၵ်းပွတ်းထူင်ၼၼ်ႉ ၶဝ်တေဢိတ်ႇႁႂ်ႈမၼ်းယွႆႈၼၼ်ႉၶႃႈၼႃႇ။ ၽွင်းယၢမ်းထိုမ်ႈၶဝ်ႈၵႂႃႇၼႂ်းၸၢၵ်ႈၼၼ်ႉၵေႃႈ တေလႆႈငိၼ်းသဵင် မိူၼ်ၸိူင်ႉၼင်ႇပႃးမႃးၵႅတ်ႉ ၸဝ်ႈၶွင်ႁိူၼ်းၼၼ်ႉၵေႃႈၼႆႉ ယုၵ်ႉႁေၵေႃႈ ဢဝ်ထိုမ်ႈပႅတ်ႈ ၵူၺ်းၵႃႈဝႃႈ ၽွင်းယၢမ်းမၼ်းၽူင်ႉတႅၵ်ႇၼၼ်ႉ ၸမ်တီႈႁွင်ႈဢၢပ်ႇၼမ်ႉၶႃႈ လုၵ်ႈယိင်းဢွၼ်ႇမၼ်း တိုၵ်ႉဢၢပ်ႇၼမ်ႉႁေၵေႃႈ ၺႃးၵိၼ်ၸၢၵ်ႈမၢၵ်ႇႁေ လူႉတၢႆၵႂႃႇၶႃႈ သင် 3 ၶူပ်ႇၵူၺ်းၼႆၶႃႈၼႃႇ ယိင်းဢွၼ်ႇတီႈဝဵင်းလိူဝ်ႇၼႆႉ။ ဢၼ်ၼႆႉ ပေႃးဝႃႈထွမ်ႇယဝ်ႉ ၼႂ်းၶၢဝ်ႇတႆးတီႇဝီႇဢွၼ်ႇလၢႆးၼႆႉၵေႃႈ တေလႆႈငိၼ်းယူႇၶႃႈၼႃႇ မၼ်းပဵၼ်မိူၼ်ၵၼ် ၵူၺ်းၵႃႈဝႃႈ ဢၼ်သိုပ်ႇမၼ်းသမ်ႉမီးမႃးၸိူင်ႉႁိုဝ်ၶႃႈၼႆ ဢၼ်ၶဝ်ႁပ်ႉသိုဝ်ႉမႃး လဵၵ်းပိတ်းလဵၵ်းပွတ်းၼႆႉ လုၵ်ႉတၢင်းဝဵင်းၼွင်ၶဵဝ် တေႃႇမိူဝ်းလူင်းၵႂႃႇၶၢႆၼႆၶႃႈၼႃႇ။ ယွၼ်ႉၼၼ်လႄႈ ဢၼ်လွင်ႈယႂ်ႇၼႆႉ ဢၼ်ၼႆႉၶႃႈ ၶႂ်ႈယွၼ်းၾၢင်ႉထိုင်ပီႈၼွင်ႉၶဝ် ၸႃႉၸိူဝ်းယူႇၼႂ်းပိုၼ်ႉတီႈၼွင်ၶဵဝ် ၵျွၵ်ႉမႄး သီႇပေႃႉ ဝႃႈ လဵၵ်းပိတ်းလဵၵ်းပွတ်းၸိူဝ်းၼႆႉၶႃႈၼႃႇ။ သင်ၸိူဝ်ႉဝႃႈ ၸဝ်ႈၵဝ်ႇလႆႈယူႇၸမ်ၶွင်ၸိူဝ်းၼႆႉၼႆၸိုင် ၶႅၼ်းတေႃႈၾၢင်ႉလီလီၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ယိင်းဢွၼ်ႇတႄႉၵေႃႈ ၼႂ်းၵူၼ်းဝဵင်းလိူဝ်ႇတႄႉၵေႃႈ လူႉတၢႆၵႂႃႇယဝ်ႉၵေႃႉၼိုင်ႈၶႃႈၼႃႇ။ လုၵ်ႈၸၢႆးဢွၼ်ႇ ဢႃႇယု 5 ပီၼႆႉၶႃႈ ၼၼ်ႉၵေႃႈလႆႈယဵပ်ႉပဵၼ် 17 ႁွႆး ဝႃႈၼႆၶႃႈၼႃႇ။ မၢတ်ႇၸဵပ်းႁၢဝ်ႈႁႅင်းၵႂႃႇ ပဵၼ်ၵႂႃႇတီႈဝဵင်းလိူဝ်ႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၶၢဝ်ႇၶႃႈၵေႃႈ ၶၢဝ်းယၢမ်းတေဢမ်ႇတၼ်းၶိုတ်းထႅင်ႈဝႃႈ ၽူၼ်တူၵ်းဢမ်ႇထၢတ်ႇႁိူၼ်း ၵူၼ်ႇပင်းလူႉလွႆ တီႈဝဵင်းတူၼ်ႈတီး လူဝ်ႇတၢင်းၸွႆႈထႅမ်ၼႆၶႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈဝႆႉၶႃႈၼႃႇ။ ၼႆႉတႄႉၵေႃႈ ဢမ်ႇပေႃးလွင်ႈယႂ်ႇ ယွၼ်ႉပိူဝ်ႈဝႃႈ ဝဵင်းတူၼ်ႈတီးၼႆႉ ၶဝ်ယူႇၸွမ်းပၼ်းတၢပ်ႈလွႆယဝ်ႉၶႃႈၼေႃႈ။ ပေႃးၽူၼ်မႃးတိၵ်းတိၵ်းၵေႃႈ ႁိူၼ်းယေးၵူၼ်ႇပင်းၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်သၽႃႇဝႃႉဢၼ်ၼိုင်ႈ။ ၶၢဝ်းယၢမ်းၶႃႈတေတဵမ်ယဝ်ႉ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းၸူမ်းၶႃႈ။